ဢေႃႈၶႃႈ မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄလွင်ႈတႃႇတေၵၢၼ်ႁဵၼ်းဢေႃႈၶႃႈၼႃႈ ပီႈၼွင်ႉၶဝ်ၼႃႈ။ ၵၢၼ်ႁဵၼ်းဢေႃႈၵေႃႈ မိူဝ်ႈလဵဝ်ၵူၼ်းၵေႃႈၼမ်ဢေႃႈၶႃႈၼႃႈ ပီႈၼွင်ႉၶဝ်ၼႃႈ၊ မီး 40-50 ၶႃႈၼႃႈ။ မိူဝ်ႈလဵဝ်ၵေႃႈလႆႈၶႃႈ ပီႈၼွင်ႉၶဝ် ပၼ်လၢႆးၸိုဝ်ႈမႃးၼႂ်းၶျႅတ်ႉၶႃႈလႄႈၶႃႈၼႃႈ ပီႈၼွင်ႉၶဝ်ၼႃႈ။ တၵ်ႉၶဝ်ႈမႃးလႆႈၶႃႈၼႃႈ။ ပေႃးၶႂ်ႈႁူႉလၢႆးႁူဝ်ယွႆႈ လၢႆးလဢဵတ်ႇဝႃႈ တေသွၼ်ဢီႈသင်လၢႆ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ တၵ်ႉၶဝ်ႈမႃးၶႃႈၼႃႈ။ ၶႃႈတေႁပ်ႉၵူၼ်းဢေႃႈၶႃႈၼႃႈ၊ ၶႃႈတေရိူမ်ႈႁပ်ႉၵူၼ်းဢေႃႈၶႃႈၼႃႈ။ ၶႃႈတေၸႃႉဢဝ်ၸရၢင်းၵူၼ်းဝႆႉၵႂႃႇဢေႃႈၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၽႂ်သူၼ်ၸႂ်ဢီႈသင်ၵေႃႈ တၵ်ႉၶဝ်ႈမႃးဝႆႉၶႃႈၼႃႈ ပီႈၼွင်ႉၶႃႈၼႃႈ၊ တၵ်ႉၶဝ်ႈမႃးၶႃႈ တၵ်ႉၶဝ်ႈမႃးၶႃႈ။ ယဝ်ႉၵေႃႈ ၶိူင်ႈမၼ်းတေပဵၼ်ၸိူင်ႉႁိုဝ်ၼႆ ၵမ်းၶႆႈၼႄၶႃႈၼႃႈ၊ တေပဵၼ်ၼႆႉ မိူၼ်တၢင်းၼႃႈၶႃႈၼႆႉၼႃႈ။ ဢူဝ်ႇၶေႇ ၼႆႉၶႃႈ တေပဵၼ်ၸိူင်ႉၼႆၶႃႈၼႃႈ၊ တေပဵၼ်သွၼ်မၼ်းၸိူင်ႉၼႆၶႃႈၼႃႈ၊ တေသွၼ်မၼ်းၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၶိူင်ႈမိၵ်ႉတိင်း မိၵ်ႉတူင်းမိၵ်ႉတီႈၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတေပဵၼ်ၶိူင်ႈရုၼ်ႈၵဝ်ႇၶႃႈၼေႃႈ။ တႄႉ ဢၼ်ႁဝ်းတေႁဵၼ်းၼႆႉ ပဵၼ်ဝီႇၵူဝ်ႇၶႃႈၼႃႈ။ ႁဝ်းၼဵၼ်းဝီႇၵူဝ်ႇၶႃႈၼေႃႈ။ ႁဝ်းတေဢဝ်ပဵၼ်ၶိူင်ႈဝီႇၵူဝ်ႇပဵၼ်လၵ်းၶႃႈၼႃႈ။ ပဵၼ်ဝီႇၵူဝ်ႇၵေႃႈ သွၼ်မၼ်းပီႈၼွင်ႉၼွင်ႉၶဝ်ၶႃႈၼႃႈ။ တၵ်ႉၶဝ်ႈမႃးလႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ တၵ်ႉၶဝ်ႈမႃးၶႃႈ။ ၶႂ်ႈႁူႉလၢႆးႁူဝ်ယွႆႈၸိူင်ႉႁိုဝ်ၼႆၵေႃႈ တၵ်ႉၶဝ်ႈမႃးၶႃႈ ၼႆၶႃႈ။ သၢင်ႈသူမ်ႇမေႃႈတိုၵ်ႉႁဵတ်းဢဝ်ၶႃႈၼႃႈ ၼႆၶႃႈ။ တေပဵၼ်ၸိူင်ႉၼႆၶႃႈၼႃႈ။ တေဢဝ်ဢွၵ်ႇမႃးၵေႃႈ သွၼ်ၼႆႉ ပဵၼ်ဢၼ်ပဵၼ်ဢၼ်ၶႃႈၼႃႈ။ လၢႆးသႂ်ႇဝူင်းသႂ်ႇဝႅၼ်ၼႆၶႃႈၼႃႈ။ မၼ်းတေမီး ဢၼ်မၼ်းတေမီးႁူဝ်ယွင်ႈႁူဝ်ယွႆႈၶႃႈၼႃႈ ဝႃႈတေလႆႈသႂ်ႇၸိူင်ႉႁိုဝ်ၸိူင်ႉႁိုဝ် ၼႆၵေႃႈ တေသွၼ်မၼ်းၸိူင်ႉၸိူင်ႉၶႃႈ။ ဢေႃႈ မိူဝ်ႈလဵဝ် ႁပ်ႉၵူၼ်းဢေႃႈၶႃႈ ပီႈၼွင်ႉၶဝ် ႁပ်ႉၵူၼ်းဢေႃႈၶႃႈ။ တၵ်ႉၶဝ်ႈမႃးလႆႈၶႃႈ တၵ်ႉၶဝ်ႈမႃးလႆႈၶႃႈ။ ဢေႃႈၶႃႈ ၽၢၵ်ႇဝႆႉၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ၸိူဝ်းပႆႇႁူႉၵေႃႈ လၢတ်ႈၼႄပီႈပီႈၼွင်ႉၼွင်ႉၶဝ်ၵႂႃႇၶႃႈၼႃႈ။ ဝႃႈၸိူဝ်းပီႈပီႈၼွင်ႉၼွင်ႉၶဝ် ဢမ်ႇပႆႇႁူႉၵေႃႈ လၢတ်ႈၵႂႃႇ လၢတ်ႈၵၼ်ၵႂႃႇၶႃႈၼႃႈ။ ဢေႃႈ မိူဝ်ႈလဵဝ်ၵေႃႈ ၶႃႈၵေႃႈ ပိုတ်ႇႁပ်ႉဢေႃႈၶႃႈ။ ဢူဝ်ႇၶေႇၶႃႈ ၽၢၵ်ႇဝႆႉပၼ်ၶႃႈ ပီႈၼွင်ႉၶဝ် တၵ်ႉၶဝ်ႈမႃးလႆႈၶႃႈၼႃႈ။ လူင်းလၢႆးၸိုဝ်ႈလႆႈၶႃႈ လူင်းလၢႆးၸိုဝ်ႈလႆႈၶႃႈ တၵ်ႉၶဝ်ႈမႃးၶႃႈ။ မႂ်ႇသုင်ၶႃႈ။